အင်းလေးဂႃႇမႃႇ ပြဿနာတက်နေတာ ပြီးခဲ့တဲ့ အခန်း 6က ဒီကိစ္စနဲ့ပတ်သက်ပြီး သူတို့ထုတ်ဖော်တာမရှိဘူး။ ဟိုး တောင်သူလယ်သမား သစ်ပင်ခုတ်လို့ ပိုးသတ်ဆေးသုံးလို့ အဲ့ဒါပဲလိုက်ပြီး အပြစ်တင်နေတယ်။ အစိုးရသတင်းစာထဲမှာပေါ့နော်။ ဒီကိစ္စတော့ သူတို့မပြောဘူး။ ပြောလို့ရှိရင် ဘာကြောင့် ဘယ်သူထိခိုက်မလဲ။ သူတို့ပဲပြန်ထိခိုက်မှာပေါ့။ ဒီအင်းလေးကန်ကို ဆက်လက် ရှင်သန်ချင်တယ်ဆိုရင်တော့ ဒီသတ္တုတွင်းကို ရပ်ကိုရပ်ရမယ်။ မိူဝ်ႈပူၼ်ႉမႃး ဝၼ်းထီႉ 20 လိူၼ် ၸၼ်ႇၼဝႃႇရီႇ 2011 ၼၼ်ႉ ၸုမ်းၵူၼ်းၼုမ်ႇပဢူဝ်းၶဝ် မီးပၢင်ပိုၼ်ၽၢဝ်ႇ လွင်ႈမေႃႇထၢၼ်ႇႁိၼ် လႄႈ ႁူင်းၸၢၵ်ႈထၢၼ်ႇႁိၼ် တီႈၸိတ်ႉ ဢၼ်ယႂ်ႇဢၼ်ၼိုင်ႈ ၼႂ်းမိူင်းမၢၼ်ႈႁူမ်ႈတုမ် လႄႈ တီႈၼႂ်းၸိုင်ႈတႆး ဢၼ်ယၢၼ်ၵႆၵၼ်တင်းၼွင်ႁၢႆးယႃႇ မွၵ်ႈ 13 လၵ်း။ ယွၼ်ႉၼၼ် မၼ်းတေႁဵတ်းႁႂ်ႈ ၼမ်ႉႁွင်ႈတီႈၸိတ်ႉ ဢၼ်ပဵၼ်ၼမ်ႉႁွင်ႈၵူၼ်းဝၢၼ်ႈၶဝ်ၸႂ်ႉၼၼ်ႉ မီးၵွင်ႉလႄႈ မၼ်းတေတုမ်ႉတိူဝ်ႉ လွင်ႈပၢႆးယူႇလီၵူၼ်းဝၢၼ်ႈၶဝ်သေဢမ်ႇၵႃး ၵူၼ်းဝၢၼ်ႈၶဝ် တေႁၢမ်းတီႈယူႇတီႈၽုၵ်ႇသွမ်ႈ။ ယူႇတီႈၸုမ်းၵူၼ်းၼုမ်ႇပဢူဝ်းၶဝ် လဵပ်ႈႁဵၼ်းႁၼ်မႅၼ်ႈဝႃႈ မေႃႇထၢၼ်ႇႁိၼ် လႄႈ ႁူင်းၸၢၵ်ႈထၢၼ်ႇႁိၼ် တီႈၸိတ်ႉၼႆႉ ၶုတ်းဢွၵ်ႇထၢၼ်ႇႁိၼ် ၼိုင်ႈဝၼ်းမွၵ်ႈ 2000 တၢၼ်ႇ။ ၼႆႉပဵၼ်ထၢၼ်ႇႁိၼ်လိၵ်ႉၼိတ်ႉ ဢၼ်မီးၵွင်ႉၼမ်လိူဝ်ပိူၼ်ႈ လႄႈ တုမ်ႉတိူဝ်ႉလွင်ႈသၽႃႇဝ ၼမ်လိူဝ်ပိူၼ်ႈတႄႉတႄႉ။ တီႈၶုတ်းထၢၼ်ႇႁိၼ်ၼႆႉၵေႃႈ ၸႂ်ႉၼႃႈလိၼ်ပဵၼ်ဢၼ်ၵႂၢင်ႈယႂ်ႇတႄႉတႄႉ။ လုၵ်ႉတီႈႁူင်းၸၢၵ်ႈထၢၼ်ႇႁိၼ် တီႈၸိတ်ႉၼႆႉသေ ဢဝ်ပႅတ်ႈၽဝ်ႇထၢၼ်ႇႁိၼ် ၼိုင်ႈဝၼ်းမွၵ်ႈ 100 တၢၼ်ႇ တေႃႇထိုင် 150 တၢၼ်ႇ။ ၵွင်ၽဝ်ႇထၢၼ်ႇႁိၼ်ၼၼ်ႉ ၼမ်လိူဝ်ႁိူၼ်းၵူၼ်းမွၵ်ႈ 3000 ၵေႃႉ။ ယွၼ်ႉၽဝ်ႇၸိူဝ်းၼၼ်ႉ တူၵ်းသႂ်ႇၸွမ်းၼမ်ႉႁွင်ႈၼႂ်းၼႃးလႄႈ ၶဝ်ႈၼႃးတေဢမ်ႇလီ။ ၽဝ်ႇထၢၼ်ႇႁိၼ်ၼၼ်ႉ ပိဝ်မႃးၸွမ်းလူမ်းသေ ႁဵတ်းႁႂ်ႈၵူၼ်းဝၢၼ်ႈၶဝ် ပဵၼ်တၢင်းပဵၼ်ၼိူဝ်ႉၼင်ၶူမ်းၵၢႆးမွၵ်ႈ ႁူဝ်ပၢၵ်ႇ 50။ ယွၼ်ႉၶႂၢၵ်ႈမေႃႇထၢၼ်ႇႁိၼ်မႃးတိၵ်းတိၵ်းလႄႈ ၵူၼ်းဝၢၼ်ႈမွၵ်ႈ 12000 ၵေႃႉ ၸိူဝ်းယူႇၼႂ်း 5 လၵ်းပၼ်ႇမူၼ်းၼၼ်ႉ ယွၼ်ႉလူမ်းတင်းၼမ်ႉၸိူဝ်းၼၼ်ႉမီးၵွင်ႉလႄႈ လႅပ်ႈတေလႆႈၶၢႆႉတီႈယူႇထႅင်ႈ။ ယွၼ်ႉမေႃႇထၢၼ်ႇႁိၼ်ၼႆႉ လွၵ်းၼႃးတင်းမူတ်း 500 ဢေႇၵသေဢမ်ႇၵႃး ဝၢၼ်ႈလႅင်းၶႃးလႄႈ တွင်ႇပူဝ်းလႃႉ ၸိူဝ်းၼၼ်ႉၵေႃႈလႆႈၶၢႆႉ။ ကျွန်တော်တို့တောင်းဆိုချင်တာ ဒီလက်ရှိ သူတို့ ဒီကျောက်မီးသွေးကို ရပ်ဆိုင်းပြီးတော့မှ နော်၊ ရပ်ဆိုင်းပြီးတော့မှ ဒီကျန်းမာရေးဆိုင်ရာနဲ့ ဒီ သဘာဝဝန်းကျင်ထိခိုက်မှုဆိုင်ရာတွေကို ပြန်လည် စစ်ဆေးပေးဖို့ ပေါ့နော်။ နောက်တစ်ခုအနေ နောက်တစ်ချက်ကျတော့ ဒီ ဢၼ်ႁဝ်းၶႃႈၶႂ်ႈယွၼ်းတႄႉ ႁႂ်ႈၶဝ်ၵိုတ်းယိုတ်းမေႃႇထၢၼ်ႇႁိၼ်သေ ၶႂ်ႈထတ်းထွင်တူၺ်းလွင်ႈပၢႆးယူႇလီၵူၼ်းဝၢၼ်ႈလႄႈ လွင်ႈသၽႃႇဝ။ ၶေႃႈထီႉသွင်ၵေႃႈ ႁႂ်ႈၽူႈလူင်ႉလႅၼ်ႇထတ်းထွင်ၵဵဝ်ႇလူၺ်ႈလွင်ႈၵွင်ႉ လႄႈ ၼမ်ႉတီႈဢၼ်လႆလူင်းၵႂႃႇၼႂ်းၼွင်ႁၢႆးယႃႈၼၼ်ႉသေ ႁႂ်ႈပၼ်ငိုၼ်းၵႃႈသႂ်ႇတႅၼ်းတီႈၵူၼ်းဝၢၼ်ႈၶဝ်ၶိုၼ်း။ ထႅင်ႈဢၼ်ၼိုင်ႈသမ်ႉ ယွၼ်းၽၢၵ်ႇထိုင်ၵူၼ်းဝၢၼ်ႈၶဝ် ႁႂ်ႈသတိ ယႃႇပေလူင်းလၢႆးမိုဝ်း ပေႃးဢမ်ႇႁူႉၸႅင်ႈလႅင်း ၼႂ်းဝႂ်ၶၢႆႉတီႈလိၼ်။ ႁႂ်ႈၸွႆႈၵၼ်ၶတ်းၶႂၢင်လွင်ႈဢဝ်ၶူဝ်းၶွင်သၽႃႇဝမိူင်းႁဝ်း တီႈဢၼ်ဢဝ်ၵႂႃႇၶၢႆမိူင်းပိူၼ်ႈၸိူဝ်းၼၼ်ႉ။ ၶုၼ်သႅၼ်ၵီႇလၢတ်ႈထႅင်ႈဝႃႈ လူင်ပွင်ၸိုင်ႈသိုၵ်းမၢၼ်ႈၶဝ်ၼႆႉ ၸၢင်ႈၶွမ်ႇပၼီႇဢီႇတလီႇလႄႈရတ်ႉသျႃးၶဝ် မႃးႁဵတ်းပၼ်ႁူင်းၾႆးၾႃႉမေႃႇႁိၼ် ၸႂ်ႉၶူဝ်းၶွင်ဢၼ်မီးၵႃႈၶၼ် တႂ်ႈလိၼ်ၼိူဝ်လိၼ်သေ ၶၢႆပၼ်ၼွၵ်ႈမိူင်း။ ပုၼ်ႈတႃႇၵူၼ်းမိူင်းၸဝ်ႈၵဝ်ႇတႄႉ ဢမ်ႇႁဵတ်းပၼ်သင် လိူဝ်သေပၼ်တၢင်းတုၵ်ႉၶၵူၼ်းမိူင်း။ ဢၼ်ၸႂ်ႉထၢၼ်ႇႁိၼ်သေ ဢဝ်ဢွၵ်ႇၾႆးၾႃႉၼၼ်ႉၵေႃႈ ၵႂႃႇၸႂ်ႉတီႈမေႃႇလဵၵ်း ဢၼ်ၶွမ်ႇပၼီႇဢီႇတလီႇလႄႈရတ်ႉသျႃးၶဝ် ၸွႆႈဝႆႉၼၼ်ႉ။ ပေႃးတေတူၺ်းၶိုၼ်းၼႆ ၸႂ်ႉၶူဝ်းၶွင်ၼႂ်းမိူင်းသေ ဢမ်ႇႁဵတ်းတႃႇဝၢၼ်ႈမိူင်းၸဝ်ႈၵဝ်ႇမၢၵ်ႈမီး ႁဵတ်းတႃႇၶၢႆဢွၵ်ႇတၢင်ႇမိူင်းၵူၺ်း။ ၼမ်ႉႁွင်ႈတီႈၸိတ်ႉ ၼမ်ႉႁွင်ႈဢၼ်ၵူၼ်းဝၢၼ်ႈၶဝ်ၸႂ်ႉၼၼ်ႉ လႆလူင်းၼမ်ႉႁွင်ႈပလူးၶျွင်း၊ ပလူးၶျွင်းသမ်ႉ လႆလူင်းၼႂ်းၼွင်ႁၢႆးယႃႈ။ ၼွင်ႁၢႆးယႃႈၼႆႉ ပဵၼ်ၼွင်ၼမ်ႉဝၢၼ်ဢၼ်ယႂ်ႇလူင်ထီႉသွင် ၼႂ်းမိူင်းႁူမ်ႈတုမ်မိူင်းမၢၼ်ႈသေဢမ်ႇၵႃး ဢႃႇသီႇယၼ်ႇၶဝ် မၵ်းမၼ်ႈဝႆႉဝႃႈ ႁႂ်ႈထိင်းသိမ်းဝႆႉ။ ယွၼ်ႉမၼ်းပဵၼ်တီႈၵူၼ်းၼွၵ်ႈမိူင်းၶဝ် မႃးလႄႇတူၺ်း ၾိင်ႈငႄႈၾိင်ႈထုင်း ပီႈၼွင်ႉၸိူဝ်းဢၼ်ယူႇႁိမ်းၽင်ႇၼွင်ႁၢႆးယႃႈ။